ပီႈၶေႃးၶႃႈ ၶႃႈမႃးယွၼ်းၶိုၼ်ႈငိုၼ်းလိူၼ်ၶႃႈ။ သူပႆႇလၢပ်ႇၵႂႃႇၼႃႇလႄႈမႃး။ လႆႈၵႂႃႇ သူႁတ်းယွၼ်းၵေႃႈႁတ်းပၼ်ၵႂႃႇ။ ၵူၺ်းၵႃႈ သူလူဝ်ႇတွပ်ႇၵႂႃႇႁႂ်ႈလႆႈၼႃႇ။ လႆႈၵႂႃႇ ၶႃႈလႆႈတဵမ်တူဝ်မႃးၶႅမ်ႉၼႃႇ ၵမ်းၼႆႉ ၶႃႈဢမ်ႇငိုဝ်ႈမိူၼ်ပၢတ်ႈပူၼ်ႉၼေႃႈ ၵမ်းၼႆႉ မႃး။ ၵဝ်တေထၢမ်မႂ်း ၵူၼ်းဢီႈသင်ဢၼ်တီႈၵဝ်ႁူင်းယႃၵူႈဝၼ်း။ ဢႃးလူဝ်း မၼ်းငၢႆႈလိူဝ် ၵူၼ်းယူႇလီၼၼ်ႉၼႃႇ။ ၽိတ်း။ ၵူၼ်းတီႈၵဝ်ႁူင်းယႃၵူႈဝၼ်းၼႆႉ မၼ်းပဵၼ်မေႃ မၼ်းလူဝ်ႇၵႂႃႇယႃပိူၼ်ႈၵူႈဝၼ်းၼႃႇ။ ဢၢႆႈၼႆႉ ၼႆႉ ၵဝ်တေပၼ်ၶႂၢင်ႉမႂ်းထႅင်ႈၵမ်း မႂ်းလၢတ်ႈႁႂ်ႈမႅၼ်ႈၼႃႇ။ ၵူၼ်းၶၢဝ်လႄႈၵူၼ်းလမ် ပေႃးၶႃပလူဝ်ႇၵၼ်မႃး လုၵ်ႈဢွၼ်ႇၶႃၼၼ်ႉ ပေႃးၵိူတ်ႇဢွၵ်ႇမႃးယဝ်ႉ ၶဵဝ်ၼႆႉပဵၼ်ၶဵဝ်သီသင်။ ဢႃးလူဝ်း မိူၼ်ၼင်ႇၵေႃႈမႃးထၢမ်ၵူၼ်း ၵေႃႈသီၶၢဝ်ၼၼ်ႉၼႃႇ။ ၽိတ်း။ လုၵ်ႈဢွၼ်ႇၼႃႇ တိုၵ်ႉၵိူတ်ႇမႃးၵေႃႈ မၼ်းႁိုဝ်ၵႂႃႇမီးၶဵဝ်လႃႇ ဢၢႆႈၼႆႉ။ ၵႂႃႇ မႃးၵႂႃႇလႄႈ ၵႂႃႇ။ ဢဝ်လႄႈ ဢႃႇသၼ်း။ မႂ်းၵေႃႈၶႂ်ႈလႆႈႁႃငိုၼ်းလိူၼ်။ ႁေႃႈ ပေႃႈလဵင်ႉၵေႃႈထၢမ်ငိုဝ်ႉငိုဝ်ႉ ၶႂ်ႈၶိုၼ်ႈၵူၺ်း မေႃတွပ်ႇမၼ်းၼႃႇ ၶႂ်ႈၶိုၼ်ႈငိုဝ်ႉပဵၼ်ၼၼ်ႉၼႃႇ ၶႃႈ ၶႂ်ႈၶိုၼ်ႈၼေႃႈ။ ဝၼ်းၼၼ်ႉၵေႃႈ မႂ်းတွပ်ႇၵႂၢမ်းထၢမ်ၶႂ်ႈလႆႈၼႃႇ။ ဢူဝ်ႈ လႆႈၵေႃႈ ပေႃႈလဵင်ႉၵေႃႈထၢမ်မႃးၶႃႈလႄႈ။ မီးလူတ်ႉၶိဝ်းၼိုင်ႈၵၼ်း ၵူၼ်းၶီႇမီးႁႃႈၵေႃႉ ၽိူဝ်ႇၵႂႃႇၸွတ်ႇထႅင်ႈပၢႆး မီးၵူၼ်းၶိုၼ်ႈမႃးသၢမ်ၵေႃႉ ၵူၼ်းလူင်းၼိုင်ႈၵေႃႉ။ ၽိူဝ်ႇၵႂႃႇတၢင်းၼႃႈထႅင်ႈပၢႆး မီးၵူၼ်းၶိုၼ်ႈမႃးသွင်ၵေႃႉ ႁႂ်ႈလူင်းၵႂႃႇသၢမ်ၵေႃႉ။ ၽိူဝ်ႇမၼ်းၵႂႃႇထႅင်ႈပၢႆး မီးၵူၼ်းၶိုၼ်ႈမႃးၸဵတ်းၵေႃႉ ႁႂ်ႈလူင်းၵႂႃႇႁႃႈၵေႃႉ။ ၽိူဝ်ႇၵမ်းမၼ်းၵႂႃႇထႅင်ႈပၢႆး ၵူၼ်းၶိုၼ်ႈမႃးသွင်ၵေႃႉ သမ်ႉလူင်းၵႂႃႇသွင်ၵေႃႉ။ ၵဝ်တေထၢမ်မႂ်း လူတ်ႉၶိဝ်းၵၼ်းၼႆႉ ၸွတ်ႇမႃးလၢႆပၢႆး။ ႁႃး ဢမ်ႇလႆႈထၢမ်ဝႃႈ မီးၵူၼ်းၶိုၼ်ႈၵူၼ်းလူင်းၼႆ လၢႆၵေႃႉၼႃႇၶႃႈ။ ၵမ်းလႆႈလၢတ်ႈလူး ဝႃႈၵဝ်တေထၢမ်မႂ်းၸိူင်ႉႁိုဝ်။ ၶိတ်ႉဢႃႈ ဝူၼ်ႉၼႆ ဢွၵ်းဢေႃမႂ်းၼႃႇ ၵျၢမ်ႇၺၢၼ်ႇဝႃႈ မႂ်းတွင်ႈမီး မႂ်းလူဝ်ႇလႆႈမီးသႂ်ႇၼႂ်းဢွၵ်းဢေႃ ဢၢႆႈဢိူၺ်း။ ပေႃးၼၼ်ၶႃႈ ယွၼ်းဢၵႂၢင်ႉထႅင်ႈၶေႃႈလူး ပေႃႈလဵင်ႉ ၵေႃႈ ဢၼ်ၼၼ်ႉ မၼ်းလႆႈသွင်ၶေႃႈၵၼ်ၼႃႇ။ ၵမ်းၼႆႉ ၵဝ်တေထၢမ်မႂ်းငၢႆႈငၢႆႈဢၼ်ၵူၺ်း။ ၶႅပ်းတိၼ်ၵူႈၼိုင်ႈ ပိူၼ်ႈၶၢႆ 180 ပေႃးၶွၼ်ႈ မႂ်းဝႃႈၵႃႈႁိုဝ်။ ငၢႆႈဝႃႈငၢႆႈ ၼိုင်ႈၶွၼ်ႈၵေႃႈ 90 ဝၢတ်ႇၼၼ်ႉၼႃႇ ပေႃႈလဵင်ႉ။ ၽိတ်း။ ၶႅပ်းတိၼ်ၼိုင်ႈၶွၼ်ႈၼႃႇ ၽႂ်တေၶၢႆမႂ်းလႃႇ ဢၢႆႈၵႂၢႆး ဢၢႆႈငိူဝ်ႈ။ ၵႂႃႇလႃႈ မႂ်းႁဵတ်းၵၼ်ၼင်ႇၼႆ ၶျၢင်ႈလႃႇ ၵႂႃႇလႃႈ။ မႃးလႄႈ ဢၢႆႈမုင်ႈၼေႃႈ။ ဢၢႆႈမုင်ႈၼေႃႈ မၼ်းၵေႃႈ ၶႂ်ႈလႆႈငိုၼ်းၼိုင်ႈၵေႃႈႁႃႉ။ ၸႂ်ႈ ၶႃႈၸိုဝ်ႈဢၢႆႈလူႇ ဢမ်ႇၸႂ်ႈမုင်ႈၼေႃႈ။ ၶႂ်ႈလႆႈဢေႃႈ ငိုၼ်းၼႃႇ ၶႂ်ႈလႆႈဢေႃႈ။ ၶႃႈယွၼ်းၶိုၼ်ႈငိုၼ်းလိူၼ်ၸိူင်ႉၶႃႈၼႆတႃႉ။ ၵမ်းၼႆႉ ၵဝ်တေထၢမ်မႂ်း ငၢႆႈငၢႆႈ ငၢႆႈလိူဝ်ဢၢႆႈသွင်ၵေႃႉမိူဝ်ႈၵႆႈၵွၼ်ႇ။ ၶၢဝ်းႁိုဝ်ၶၢဝ်းၽူၼ်ၼႆႉ ပိူၼ်ႈႁႃၵိၼ်သင်ၼႂ်းထိူၼ်ႇ။ ၶำถามมื้อนี้มันจั่งหยาบซ้ำ ปอเลี้ยง คราวหื้อคราวผลก็กะหาเห็บเพี้ยเห็บพาน เห็บต๋อยจังได๋เออ ပိူၼ်ႈႁႃၵိၼ်မႂ်း ဢၢႆႈမိူင်းၼေႃႈ ငိုဝ်ႉငိုဝ်ႉမိူၼ်မႂ်းၼႆႉ ၵမ်းၵေႃႈၵိၼ်ပႃးမႂ်းဢေႃႈၼႆၵမ်း။